မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးၶႃႈ။ ၼမ်ႉပၢင်ႇလၢႆႇၼႆႉ ၼွင်းလူၼ်ႉၾင်ႇ ယိုင်ႈၶိုၼ်ႈႁဵဝ်ၵေႃႈ ထူမ်ႈၸွမ်းသဵၼ်ႈတၢင်းသၢႆတၢင်းလႄႈ ပိုၼ်ႉတီႈယူႇၵူၼ်းဝၢၼ်ႈၵူၼ်းမိူင်းၼႆၶႃႈၼႃႇ။ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ႁဝ်းၶႃႈမႃးလႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ်ၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵမ်းလဵဝ်ၶႃႈဢေႃႈ ဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၼမ်ႉပၢင်ႇလၢႆႇ ၼွင်းလူၼ်ႉၾင်ႇၶႃႈ။ ပိူင်ပဵၼ်ဢၼ်ၼႆႉ ၶဝ်ႁွင်ႉဝႃႈ ၶိင်းထၢႆႉၼႆၶႃႈဢေႃႈ။ ဢေႃႈ မၼ်းၵိူတ်ႇၶိုၼ်ႈလႆႈၸိူင်ႉႁိုဝ်ၼႆ မၼ်းၵိူတ်ႇၶိုၼ်ႈမိူဝ်ႈ လူၵ်ႈလုမ်ႈၾႃႉႁေ လူၵ်ႈလိူၼ်ႁေ လႄႈတင်းလူၵ်ႈတႃဝၼ်းၼႆႉၶႃႈ မႃးယူႇၼႂ်းပိုၼ်ႉတီႈလဵဝ်ၵၼ် သိုဝ်ႈၵၼ်ႁဵတ်းၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈၼမ်ႉပၢင်ႇလၢႆႇၼႆႉ ၵိုင်ႉၵၢင်ႉသုင်ၶိုၼ်ႈၼင်ႇၽိတ်းပၵတိ မိူၼ်မၼ်းမိူၼ်ယူဝ်းယူဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈႁဵတ်းႁႂ်ႈၼမ်ႉၼႆႉၶႃႈၼႃႇ ၼွင်းလူၼ်ႉၾင်ႇသေၵေႃႈ လႆၶဝ်ႈထူမ်ႈသဵၼ်ႈတၢင်းသၢႆတၢင်းလႄႈ ပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းယူႇသဝ်း ႁဵတ်းၸိူင်ႉၼႆၶႃႈ။ ၼႂ်းပီၼႆႉၼႆႉၶႃႈၼႃႇ ၶိင်ႇၶၢဝ်းယၢမ်းတီႈဢၼ်ၼမ်ႉၽိူမ်ႉသုင်ၶိုၼ်ႈ ယဝ်ႉၵေႃႈၼွင်းလူၼ်ႉၾင်ႇၼႆႉ တေပဵၼ်ၼႂ်းဝူင်ႈၵၢင်ဝၼ်းထီႉ 4 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 12 ၼႆႉၼႆၶႃႈ။ ပိုၼ်ႉတီႈတီႈၼႆႈတႄႉၵေႃႈ ပဵၼ်တီႈသၢၼ်ႇၾရၢၼ်ႇသိတ်ႉသၵူဝ်ႇ မိူင်းဢမေႇရိၵႃႇၼႆၶႃႈၼႃႇ။ ပေႃးယဝ်ႉၵေႃႈ တေပဵၼ်ၸိူင်ႉၼႆထႅင်ႈၵမ်းၼိုင်ႈၼႆႉ ဝၼ်းထီႉ 2 တေႃႇထိုင်ဝၼ်းထီႉ 3 လိူၼ်ထူၼ်ႈ 1 ပီ 2026 ၼႆၶႃႈဢေႃႈ။ ပိူင်ပဵၼ်ၸိူင်ႉၼင်ႇၼႆၼႆႉၵေႃႈ ႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈၶႃႈၼေႃႈ ပိူၼ်ႈၵေႃႈဝူၼ်ႉထိုင်ၵႂႃႇဢၼႃႇၵၢတ်ႈ ဢၼႃႇၶူတ်ႉၶႃႈၼေႃႈ ၵေႃႈဢွၼ်ၵၼ်မႆႈၸႂ်ယူႇဝႃႈ ပေႃးဝႃႈၼမ်ႉၼႆႉမၼ်းၽိူမ်ႉသုင်မႃး သုင်မႃးတိၵ်းတိၵ်း တေႁဵတ်းၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈၶႄႇလီႇၾေႃးၼီးယႃးၶႃႈၼေႃႈ ၵေႃႈလၢတ်ႈဝႃႈ ပိူင်ပဵၼ်ၸိူင်ႉၼင်ႇၼႆၼႆႉ မၼ်းၼႄႁႂ်ႈႁၼ်ဝႃႈ ၼမ်ႉပၢင်ႇလၢႆႇၼႆႉ မၼ်းၽိူမ်ႉသုင်ၶိုၼ်ႈ ႁဵတ်းၸိူင်ႉၼႆႁေလႄႈ ပေႃးဝႃႈႁွတ်ႈထိုင်မႃးပီ 2050 ၸိူင်ႉၼႆလူး ၼမ်ႉတီႈၶႄႇလီႇၾေႃးၼီးယႃးၼႆႉ တေပဵၼ်ၸိူင်ႉႁိုဝ်ၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ မၼ်းတေၸၢင်ႈသုင်ထိုင် 1.2 ၾုတ်ႉ လႄႈ မၢင်ပွၵ်ႈၵေႃႈ ၸၢင်ႈသုင်ထိုင် 6.6 ၾုတ်ႉ ၼႂ်းပီ 2100 ၸိူင်ႉၼႆ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မီးၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ၵူၼ်းဢၼ်ၵဵဝ်ႇၶွင်ႈၶဝ် လၢႆပႃႈလၢႆၾၢႆႇၼႆၶႃႈၼေႃႈ ၵေႃႈၼႄႁႂ်ႈႁၼ်ထိုင်ဝႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးၼမ်ႉၽိူမ်ႉၶိုၼ်ႈ ၽိူမ်ႉၶိုၼ်ႈၸိူင်ႉၼႆလႄႈ မၼ်းၼႄၾၢင်ႁၢင်ႈ တိုဝ်ႉတၢင်းတီႈတေ ၼမ်ႉၼႆႉၸၢင်ႈၽိူမ်ႉသုင်ၶိုၼ်ႈထႅင်ႈသေၵေႃႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ ႁႂ်ႈဝႆႉၼၵ်းလွင်ႈတူၺ်းထိုင် လွင်ႈဝႆႉၼၵ်းလွင်ႈသၽႃႇဝသိင်ႇဝႅတ်ႉလွမ်ႉ ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၼႆႉၵေႃႈ ယင်းမီးလွင်ႈၸူဝ်းၵူၼ်းတီႈသူၼ်ၸႂ်ၶႃႈၼေႃႈ ႁူမ်ႈ မိူၼ်ၸိူင်ႉၼင်ႇဝႃႈ ထၢႆႇၶႅပ်းႁၢင်ႈဝႆႉ ပဵၼ်သၢၵ်ႈသေႇလၵ်းထၢၼ် ပိူဝ်ႈတႃႇၸႂ်ႉတိုဝ်းၼႂ်းတွၼ်ႈၶွင်ၵၢၼ်လဵပ်ႈႁဵၼ်း ယဝ်ႉၵေႃႈ ပၵ်းတႃတူၺ်း ၵဵဝ်ႇလူၺ်ႈလွင်ႈငဝ်းလၢႆး ၼင်ႇၶိုတ်းၶိုတ်းၸမ်ၸမ် သိုပ်ႇၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ ႁဝ်းၶႃႈတူၺ်းၼႂ်းၶႅပ်းႁၢင်ႈၶႃႈၼႃႇ မိူဝ်ႈတႄႇမၼ်းၼႆႉၶႃႈ ၵိုင်ႉၵၢင်ႉႁၼ်ၶႃႈၵေႃႈ တူၵ်းၸႂ်ၼႃႇ ပီႈၼွင်ႉၶႃႈ တူၺ်းၶႃႈၼႆႉ သဵၼ်ႈတၢင်းသၢႆတၢင်း ၼမ်ႉၼႆႉမၼ်းဢိူင်ႇၼေႃႈ တႄႉလႄႈ မၼ်းဢိူင်ႇ မၼ်းလူၼ်ႉ ႁဵတ်းၸိူင်ႉၼႆမႃး ႁဵတ်းၼႆ။ ၵမ်းၼႆႉ ပေႃးဝႃႈႁိူၼ်းၵူၼ်း ဢၼ်မီးဝႆႉယူႇတီႈႁိမ်းၼၼ်ႉၼႃႇ သမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼႃႇ ပီႈၼွင်ႉၶႃႈ တူၺ်းႁိူၼ်းတီႈပဵၼ်လင်ပဵၼ်လင်ဝႆႉ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ႁိူၼ်းတီႈဢၼ်ယူႇၸမ်ၾင်ႇပၢင်ႇလၢႆႇၼႆႉ ဢလူၺ်း ပိူၼ်ႈလႄႇၵၼ်ၼႃႇၶႃႈၼေႃႈ ၵူၼ်းသထေးလူင်ၶဝ်ၸိူင်ႉၼႆ ပိူၼ်ႈၵေႃႈမိူၼ်ၸိူင်ႉဝႃႈ မီးႁိူၼ်းဝႆႉတီႈႁိမ်းၾင်ႇပၢင်ႇလၢႆႇသေ လႆႈတူၺ်းသၽႃႇဝတၢင်းႁၢင်ႈလီဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ လၢႆလၢႆပိုၼ်ႉတီႈ ပိူၼ်ႈၵေႃႈမႆႈၸႂ်ၵၼ်ဝႆႉယူႇၼေႃႈ ၵဵဝ်ႇၵပ်းပႃးလွင်ႈသၽႃႇဝလႅၵ်ႈလၢႆႈ ၸိူင်ႉၼႆၼႃႇ။ မိူၼ်ၼင်ႇလွႆၼမ်ႉၶႅင်ၼႆႉၵေႃႈ သမ်ႉၸိူမ်ႈ ပေႃးဝႃႈလွႆၼမ်ႉၶႅင်ၸိူမ်ႈၼႆၵေႃႈ ၼႄႉၼွၼ်းဝႃႈ ၼမ်ႉပၢင်ႇလၢႆႇၵေႃႈ ၸၢင်ႈၽိူမ်ႉႁဵတ်းၼႆၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၶေႃႈမုၼ်းၼင်ႇၼႆၶႃႈ တေယွၼ်းဢဝ်ၶႅပ်းႁၢင်ႈၼႄသေၼႆၶႃႈၼေႃႈ ယဝ်ႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ မီးပီႈၼွင်ႉၶႃႈၵေႃႉၼိုင်ႈၶႃႈၼေႃႈ ပၼ်တၢင်းႁၼ်ထိုင်မႃးဝႃႈ တႆးႁဝ်းၶႃႈၼႆႉ ပဵၼ်ၵူၼ်းဢူၼ်ႈၼူၼ်း ယဵင်ႇငႄႈၼႃႇလႄႈ မၢင်ပွၵ်ႈမၢင်လႂ်ၼႆႉ ထုၵ်ႇၺႃးပိူၼ်ႈလူလၢႆၶႃႈယူဝ်ႉၼေႃႈ ၼႆၶႃႈဝႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၶႃႈ တေၶႂ်ႈယွၼ်းပၼ်တၢင်းႁၼ်ထိုင်ၶႃႈၼေႃႈ။ ပီႈၼွင်ႉၶႃႈ တၢင်ႇၵေႃႉႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၼႆၶႃႈဢေႃႈ။ ပေႃးဝႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈလၢတ်ႈၸႃ ဢူၼ်ႈၼူၼ်းယဵင်ႇငႄႈ လႄႈ ၵူၼ်းယဵင်ႇငႄႈၼႆႉၼႆ ၼႃႇ ပီႈၼွင်ႉထႆးႁဝ်းၼႆႉ ယိင်ႈၶႅၼ်းယဵင်ႇငႄႈၶႃႈၼႃႇ ပီႈၼွင်ႉၶႃႈ ၸွင်ႇဝႃႈၼၼ်။ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉတီႈမိူင်းထႆး ၶႅၼ်းတေႁူႉလီၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းထႆးၶဝ်ၼႆႉ ၽၢင်ႉတူၺ်းတီႈလုၵ်ႈဢွၼ်ႇၶႃႈၼေႃႈ။ လုၵ်ႈဢွၼ်ႇႁဵၼ်းၼႆႉ မိူဝ်ႈဝႃႈၶဝ်တေၵႂႃႇႁူင်းႁဵၼ်းၼႆႉ ၶဝ်တေဝႆႈပေႃႈဝႆႈမႄႈသေၵေႃႈ ၵႂႃႇႁူင်းႁဵၼ်း။ ပေႃးဝႃႈၵႂႃႇႁူင်းႁဵၼ်းပွၵ်ႈမႃးယဝ်ႉၼႆ ၶဝ်ၵေႃႈတေႁွင်ႉႁႃပေႃႈမႄႈ ယဝ်ႉၵေႃႈဝႆႈပေႃႈဝႆႈမႄႈ ႁဵတ်းၼႆၼႃႇ။ ႁႄႈလႄႈ ဢၼ်ပိူၼ်ႈလၢတ်ႈတေႃႇၵၼ်ၸိူင်ႉၼႆၵေႃႈ ပိူၼ်ႈတေလၢတ်ႈသဵင်ဢူၼ်ႈဢူၼ်ႈၼူၼ်းၼူၼ်း သဵင်လွႆးလွႆး ၸိူင်ႉၼႆၵူၺ်းၼႆၶႃႈၼေႃႈ။ မိူၼ်ၼင်ႇၼႂ်းၼႃႈႁေႃတေႃႇႁိူၼ်းၵေႃႈ မိူၼ်ၸိူင်ႉၼင်ႇဝႃႈ ၵူၼ်းၼႂ်းႁိူၼ်းႁွင်ႉလႃၵၼ် ဝႃႈၵၼ် လႃႇၵၼ် ႁႅင်းႁႅင်းၵႅမ်ႉၵႅမ်ႉလႄႈ ၸိူင်ႉၼႆၵေႃႈ မၼ်းၵေႃႈဢမ်ႇပေႃးမီးၼၼ်ႉၶႃႈၼႃႇၼေႃႈ။ ပေႃးထၢမ်ဝႃႈမီးႁႃႉၼႆ မၼ်းၵေႃႈမီးယူႇၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈတေလႆႈဝႃႈ ဢမ်ႇပေႃးၼမ်ၵေႃႈဝႃႈလႆႈၼႃႇ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ။ ပေႃးဝႃႈပီႈၼွင်ႉၶႃႈတူၺ်းၸိူင်ႉၼႆ ၶဝ်ၵေႃႈတေလၢတ်ႈတေႃႇၵၼ်လီလီ ႁဵတ်းၼႆ။ ယဝ်ႉၵေႃႈ ႁဝ်းၶႃႈၵေႃႈတေႁၼ်ထႅင်ႈဝႃႈ လုၵ်ႈဢွၼ်ႇၼႆႉ ၶဝ်တေဢမ်ႇပေႃႉၶႃႈၼႃႇ။ မိူၼ်ၼင်ႇလုၵ်ႈဢွၼ်ႇၵႂႃႇႁူင်းႁဵၼ်းလႄႈ ၸိူင်ႉၼႆ ၶူးၵေႃႈဢမ်ႇပေႃႉလုၵ်ႈဢွၼ်ႇၶႃႈၼေႃႈ။ ပေႃႈမႄႈပေႃႉႁႅမ်လုၵ်ႈဢွၼ်ႇၼႆၵေႃႈ မၼ်းၵေႃႈဢမ်ႇပေႃးမီးၼႆ ဢၼ်ၼႆႉၵေႃႈ ႁဝ်းၶႃႈလဵပ်ႈႁဵၼ်းႁူႉႁၼ် ႁဵတ်းၼႆၶႃႈၼႃႇ။ ႁႄႈလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတီႈၼႂ်းမိူင်းဢမေႇရိၵႃႇၼႆႉၶႃႈၼႃႇ ဢၼ်တေလႆႈႁၼ်ဝႃႈ ၵူၼ်းမိူင်းတီႈၼႆႈၵေႃႈ ပိူၼ်ႈယဵင်ႈငႄႈၼႃႇၶႃႈ ၵေႃႈပိူၼ်ႈလၢတ်ႈတေႃႇၵၼ်လႄႈ ၸိူင်ႉၼႆၵေႃႈ ပိူၼ်ႈၵေႃႈလၢတ်ႈတေႃႇၵၼ် မီးလွင်ႈပဵၼ်ပၢႆးၼပ်ႉယမ်ၵၼ် မီးလွင်ႈသိုၵ်းသမ်ႇတေႃႇၵၼ်တီႈလီ လၢတ်ႈလီလီ တၵ်းၼၢႆၵၼ်လီလီ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ပိူၼ်ႈဢမ်ႇႁၢဝ်ႈဢမ်ႇၵျၢမ်းၶႃႈၼႃႇ။ ယဝ်ႉၵေႃႈ လုၵ်ႈဢွၼ်ႇၵေႃႈ ပိူၼ်ႈဢမ်ႇႁႅမ်ၼႆၶႃႈၼေႃႈ။ ယႃႇပေဝႃႈႁႅမ်ၶႃႈၼႃႇ ဢဵၵ်ႇလုၵ်ႈဢွၼ်ႇၵေႃႈ ဢမ်ႇပေႃးလႆႈၶႃႈၼႃႇ ပေႃးဝႃႈဢဵၵ်ႇတေႃႇၼႃႈပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၶႆႈၼႄ မႃးသျႄးၼႄၶႃႈၼေႃႈ ၸွမ်းၼင်ႇတီႈဢၼ်ၶႃႈႁဝ်းႁၼ် ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပီႈပီႈၼွင်ႉၼွင်ႉႁဝ်းၶႃႈ တီႈတေၵႂႃႇတီႈလႂ်တၢင်းလႂ်သေဢမ်ႇဝႃႈၼႆ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ၵၢၼ်တီႈႁဝ်းၶႃႈမီးဝႆႉ လွင်ႈတၢင်းယဵင်ႈငႄႈ လွင်ႈလၢတ်ႈလွင်ႈၸႃ ဢမ်ႇလၢတ်ႈၵႂၢမ်းလိူင်ႇၵႂၢမ်းၸိုင်ဝႃႈ လွင်ႈမီးၾိင်ႈယၢမ်ႈတီႈယဵင်ႈငႄႈ ဢၼ်ဝႃႈၼႆႉ ဢဝ်ၵိုၵ်းတူဝ်ၵႂႃႇပႃးလႃႈၼႆၶႃႈၼေႃႈ။ ႁဝ်းၶႃႈၵႂႃႇတီႈလႂ်ၵေႃႈ ပိူၼ်ႈတေလႆႈဢမ်ႇၵၢႆႇတႃ လႄႈပိူၼ်ႈၵေႃႈတေဢမ်ႇၸင်းႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶႂ်ႈၼိူင်းၼႄၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်း တီႈမိူင်းပိူၼ်ႈၼႆႉၶႃႈၼႃႇ ပိူၼ်ႈဢူၼ်ႈၼူၼ်းယဵင်ႈငႄႈၼေႃႈ ၵူၺ်းၵႃႈ ၸႂ်ပိူၼ်ႈတႄႉ ပိူၼ်ႈၵေႃႈၵႅၼ်ႇၶႅင်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ တူဝ်ယၢင်ႇပိူင်တႅၵ်ႈမၼ်း ၵူၼ်းတီႈတၢင်းမိူင်းၼႆႉၶႃႈၼေႃႈ ပေႃးဝႃႈတူၺ်းတၢင်းၼွၵ်ႈၼႆ ပိူၼ်ႈၵေႃႈတေဢူၼ်ႈၼူၼ်းယဵင်ႈငႄႈ ဢူၼ်ႈဢူၼ်ႈၼႆႉၼႃႇ မီးလွင်ႈယဵင်ႈငႄႈၼႃႇၶႃႈၼႃႇ။ ၵူၺ်းၵႃႈ တၢင်းၼႂ်းပိူၼ်ႈတႄႉၵေႃႈ ၵႅၼ်ႇၶႅင်ၶႃႈၼေႃႈ။ ပိူၼ်ႈဢမ်ႇဝၼ်ႇဝႆငၢႆႈငၢႆႈ ပိူၼ်ႈမႃးလွၵ်ႇမႃးလႅၼ်မႃးၵဝ်းၵေႃႈ ပိူၼ်ႈၵေႃႈဢမ်ႇလႃႈလီႈယုမ်ႇၸိူင်ႉၼႆ ပိူၼ်ႈၵေႃႈ မီးသတိ ဝီႇရိယ ပိင်ႇၺႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ၶႃႈ ဢၼ်ၼႆႉၵေႃႈ တွပ်ႇပၼ်ယဝ်ႉၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈတၢင်ႇၵေႃႉၶႃႈၼေႃႈ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈၼႆၶႃႈဢေႃႈ။ မႃးထႅင်ႈ တၢင်းႁၼ်ထိုင်ထႅင်ႈၶႃႈ မႂ်ႇသုင်ၶႃႈဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၼေႃႈ လီသေလၢႆႁိူၼ်းတႄႉၶႃႈ ၵူၼ်းထူပ်းၽေးလႄႈ ၵူၼ်းဢၼ်ဢမ်ႇမီးတီႈယူႇတင်းၼမ် ယွၼ်ႉသင်သမ်ႉဢဝ်မၢၵ်ႇပွႆႇသေ ယႃႉၵွႆပႅတ်ႈၶႃႈၼေႃႈ။ ၼၼ်ႉယဝ်ႉၶႃႈၼေႃႈ ပိူၼ်ႈဝူၼ်ႉၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ ႁဵတ်းၸိူင်ႉၼႆၼေႃႈ။ ၵူၼ်းပၢႆႈၽေး မိူၼ်ၼင်ႇမၢင်ၵေႃႉ ႁိူၼ်းယေးတီႈဢၼ်လႆႈလူႉလႆႈၵွႆၵႂႃႇလႄႈ ၸိူင်ႉၼႆၵေႃႈ မီးတင်းၼမ်ၶႃႈၼႃႇ။ မႄႈမၼ်းလၵ်ႉၵႂႃႇၸၢပ်ႈၾရင်ႇယဝ်ႉ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးတီႈ ပေႃႈမႄႈပဵၼ်ၶႄႇ လုၵ်ႈသမ်ႉၵိူတ်ႇမႃးပဵၼ်ၾရင်ႇၼႆၶႃႈၼေႃႈ။ ဢမ်ႇၸႂ်ႈၶႃႈပီႈ ၶဝ်ၵႂႃႇထတ်းၵႂႃႇၸႅတ်ႈယဝ်ႉၼႆၶႃႈၼေႃႈ။ ဢမ်ႇၸႂ်ႈၼႆၶႃႈၼေႃႈ။ ပဵၼ်လုၵ်ႈၶဝ်တႄႉတႄႉ ႁူဝ်ပၢၵ်ႇတဵမ်ၼႆၶႃႈ ဝႃႈၼႆၼႃႇ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး ႁဝ်းၵေႃႈႁၼ်ဝႃႈ ပဵၼ်ႁၢင်ႈႁူဝ်လုပ်ႇၵူၼ်းၼင်ႇၵဝ်ႇ။ ဢေႃႈၼေႃႈ ၼၼ်ႉၼေႃႈဝႃႈ ပိူင်ပဵၼ်လၢၵ်ႇလၢႆး ၼိူဝ်တွင်ႉၾႃႉ တီႈႁိူၼ်းတိုၵ်း တီႈႁွင်ႇၵွင်ႇၼႆၶႃႈ ဝႃႈၼၼ်။ ဢၼ်ၼၼ်ႉၵေႃႈ လီၵူဝ်ၼႃႇၶႃႈၼေႃႈ။ ၵူၼ်းလူႉသဵင်ႈၵႂႃႇပဵၼ်ပၢၵ်ႇပၢႆၶႃႈၼၼ်ႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၼွင်ႉၶႃႈၵေႃႈပဵၼ်ၼၼ်ဢေႃႈ ပဵၼ်ပေႃႈတႆးမႄႈတႆး ၼွင်ႉၶႃႈတႄႉၵေႃႈပဵၼ်သၢဝ်ယဝ်ႉ ဢေႃႈ ၸႂ်ႈႁႃႉ ဢေႃႈ ဢမ်ႇမီးလွင်ႈၶွင်ႉၶမ်ႁႅင်းၼေႃႈ ယဝ်ႉၵေႃႈဢမ်ႇမီးလွင်ႈၶဝ်ႈၸႂ်ၽိတ်းႁၢင်ႈၵၼ်ၶႃႈႁိုဝ်။ ၵေႃႈလီယဝ်ႉၶႃႈ။ ၼၼ်ႉၼႃႇဝႃႈ ၵၢၼ်တီႈႁဝ်းၶႃႈ မီးသတိ ဝီႇရိယ ပိင်ႇၺႃႇ ဢၼ်ဝႃႈၼႆႉ မၼ်းလမ်ႇလွင်ႈ ယဝ်ႉၵေႃႈမီးၵႃႈၶၼ်တႄႉတႄႉၼႆၶႃႈၼေႃႈ။ ႁၼ်ပီႈၼွင်ႉၶႃႈလၢႆလၢႆၵေႃႉၶႃႈၼေႃႈ တႅမ်ႈမႃးဝႃႈ မိူၼ်ၸိူင်ႉၼင်ႇဝႃႈ မႄႈၶဝ်ၼႆႉ ၵႂႃႇၸူး ဢၼ်ၵႂႃႇၸွမ်းၵူၼ်းၾရင်ႇယဝ်ႉ ၵႂႃႇႁႃၵူၼ်းၾရင်ႇယဝ်ႉ ၵႂႃႇၸွမ်းၵၼ်ယဝ်ႉ ထိုင်တီႈလုၵ်ႈပဵၼ်ၾရင်ႇမႃးၼႆ ၶႂ်ႈဝႃႈတႄႉ ဢမ်ႇၸႂ်ႈၼႆၶႃႈၼေႃႈ။ ဢမ်ႇသင်ထုၵ်ႇ မၢင်တီႈမၢင်တၢင်းတႄႉ ၽိတ်းၵၼ်ဝႃႈဢမ်ႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႃႈႁိူၼ်းၶဝ်တႄႉတႄႉၵေႃႈ ၶဝ်ၵေႃႈ ဝႆႉၸႂ်ယဵၼ်ယဵၼ်ႁေၵေႃႈ ၵႂႃႇထတ်းတူၺ်းၼၼ်ႉၶႃႈၼႃႇ။ လိုၼ်းသုတ်းၵေႃႈ လႆႈႁူႉဝႃႈ မိူဝ်ႈပၢၼ်ပူႇမွၼ်ႇၼၢႆးယႃႈၼၼ်ႉ ၶဝ်မီးၶိူဝ်းၸၢပ်ႈ ဢၼ်ၾရင်ႇၼႃႇၼေႃႈ ရတ်ႉသျႃး ႁဵတ်းၸိူင်ႉၼၼ်ၼႆၶႃႈ ဝႃႈၼႆၼႃႇ။ ပဵၼ်ၶၢဝ်ႇလီတႃႇပီႈၼွင်ႉလႅၼ်လိၼ်ႁဝ်း ၸႂ်ႈယဝ်ႉ ၸႂ်ႈယဝ်ႉ ဢၼ်ၼႆႉပဵၼ်ၶၢဝ်ႇလီတႃႇပီႈၼွင်ႉလႅၼ်လိၼ်ၼႃႇ။ ၶၢဝ်ႇတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼၼ်ႉ ဢၼ်တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈ ပိူၼ်ႈႁၼ်လီယဝ်ႉၼႃႇ ၵူၺ်းၵႃႈပိူၼ်ႈတေဢွၵ်ႇပိူင်ပဵၼ်တၢင်းၵၢၼ်မႃးမိူဝ်ႈလႂ်တႄႉ လူဝ်ႇလႆႈပႂ်ႉတူၺ်းၼေႃႈ။ ပေႃးဝႃႈပိူင်ဢၼ်ၼႆႉဢွၵ်ႇမႃးတႄႉ ဢလူဝ်ႇၵၢမ်ႇလီ ၵူၼ်းတီႈဢၼ်ယူႇပွတ်းတႃႈၶီႈလဵၵ်းတႄႉ ၵျေႃႇၼေႃႈ မိူၼ်ၸိူင်ႉဝႃႈ ယူႇတီႈႁိူၼ်း ႁိူၼ်းၵေႃႈမီးဝႆႉ ၵေႃႈႁဵတ်းၵၢၼ်မိူင်းထႆးၵေႃႈသမ်ႉၸၢင်ႈႁေ ႁဵတ်းၼႆၼႃႇ ၵေႃႈႁူမ်ၸူမ်းၸွမ်းၶႃႈၼႃႇ။ မႃးထႅင်ႈၶႃႈ ပီႈႁဝ်းၶႃႈ ၵေႃႉၼိုင်ႈတႅမ်ႈမႃး တီႈၵူၼ်းမိူင်းၸွင်ႇလီ ၵႂႃႇလိူၵ်ႈတင်ႈၼႆၶႃႈၼေႃႈ တႅမ်ႈမႃးဝႃႈ ပေႃးသိုၵ်းတႆးငိူဝ်ႈၼႆႉ တိုၼ်းသုမ်းယဝ်ႉ လိူၵ်ႈဢမ်ႇလိူၵ်ႈၵေႃႈ မိူင်းတႆးၼႆႉ တေႃႇမိူဝ်ႈလဵဝ် ပေႃးလႆႈပၢႆႈဝႆႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၼႆႉ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼႆႉၼႃႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်လိူၵ်ႈတင်ႈၼႆၶႃႈၼေႃႈ။ ၼၼ်ႉယဝ်ႉဢႃႇ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ၵၢၼ်မိူင်းဢၼ်ဝႃႈၼႆႉ မၼ်းဢမ်ႇမီးၽူႈၶဵၼ်ထႃႇဝရႃႉ ယဝ်ႉၵေႃႈ ဢမ်ႇမီးဢူၺ်းလီထႃႇဝရႃႉ။ ၵူၼ်းတီႈဢၼ်လႅတ်းၶႃႈၼေႃႈ ၽူႈၼမ်းတီႈဢၼ်လႅတ်းၵေႃႈလႄႈသင် ၽႂ်ၵေႃႈယဝ်ႉ တီႈလႅတ်းၼႆႉ မေႃၶပ်းမေႃၶိုင် မေႃယူႇၸွမ်းငဝ်းလၢႆးၼႆႉၼႄႇ မၼ်းၵေႃႈပဵၼ်ၽူႈၵၢမ်ႇလီၵႂႃႇၼႃႇ ၼေႃႈ။ ပိူၼ်ႈႁွင်ႉဝႃႈၸိူင်ႉႁိုဝ် ယူႇမိူၼ်ၼင်ႇမႆႉသၢင်းၼႆႉႁႃႉ။ ၵဵဝ်ႇလူၺ်ႈလွင်ႈမႆႉသၢင်းၼႆႉ ႁဵတ်းဝႃႈမၼ်းၵႃႈတေမႃးၶႆႈၼႄႁဝ်းၶႃႈ လဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ၶွပ်ႈၸႂ်ၶႃႈ ဢေႃႈၶႃႈ ယိၼ်းလီၶႃႈ။ ၵၢၼ်တီႈႁဝ်းၶႃႈ မေႃယူႇၸွမ်းငဝ်းလၢႆး မေႃလႅၼ်ႈၸွမ်းငဝ်းလၢႆး မေႃလဵၼ်ႈၸွမ်းငဝ်းလၢႆးၼႆႉၼႄႇ မၼ်းတေႁဵတ်းႁႂ်ႈလႆႈတိုဝ်ႉတၢင်းၼၼ်ႉၶႃႈၼႃႇၼေႃႈ။ ဢမ်ႇလႆႈတိုဝ်ႉတၢင်းၵေႃႈ ဢမ်ႇသုမ်းႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်း ဢၼ်သိုၵ်းတႆးၼႆႉတႄႉ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးၼႆႉ ၵေႃႈႁဝ်းၶႃႈတေႁၼ်လႆႈဝႃႈ သိုၵ်းတႆးၼႆႉ ပိူၼ်ႈၵေႃႈႁူႉတၼ်းၵဵမ်းၶႃႈၼႃႇ တီႈ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးလႄႈ ၸိူင်ႉၼႆၶႃႈၼေႃႈ ပိုတ်ႇပၢင်တိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ႁဵတ်းႁႂ်ႈ ဢမ်ႇပေႃးတိူဝ်ႉၶိူၵ်ႈၵူၼ်းမိူင်းၼၼ်ႉၶႃႈၼႃႇ။ ၵူၼ်းမိူင်းတႆးၵေႃႈ ၵႂႃႇမႃးလႄႈ ၸိူင်ႉၼႆၵေႃႈ ယင်းမီးလွင်ႈငၢႆႈယူႇ ပေႃးတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈၼႆႉတေဢုပ်ႇၼမ်ဢိတ်းၶႃႈၼေႃႈ ၵွပ်ႈပိူဝ်ႈဝႃႈ ၶၢဝ်ႇႁဝ်းဢမ်ႇပေႃးမီးၼမ်။ မိူဝ်ႈၼႆႉၶႃႈ ၸႂ်မေႃႁွမ် ၵႂႃႇဢႅဝ်ႇၶႃႈ ၵူႈၵေႃႉ ၵႂႃႇဢႅဝ်ႇတီႈၼႂ်းဝဵင်းၼိဝ်းယွၵ်ႉမႃးၶႃႈ။ ပီႈၼွင်ႉၶႃႈ တီႈဢၼ်တိတ်းတၢမ်းၶႃႈ တီႈႁိူၼ်းသီၾႃႉတႄႉၵေႃႈ တေႁၼ်ၶႅပ်းႁၢင်ႈယဝ်ႉၼႆၶႃႈၼေႃႈ။ ၵႂႃႇထၢႆႇၶႅပ်းႁၢင်ႈ ၵႂႃႇတူၺ်းတူၼ်ႈၶရိတ်ႉသမၢတ်ႉၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉ တိုၵ်ႉပဵၼ်ႁူဝ်လိူၼ်ၵူၺ်းၼေႃႈ ၵူႈၵေႃႉ ဝၼ်းထီႉ 7 ၵူၺ်း ၵူၼ်းၼႆႉ ၵိုၼ်းၵိုၼ်းဢႃႈ ၸွမ်းသဵၼ်ႈတၢင်းသၢႆတၢင်းၼႆႉ ဢလူဝ်ႇဝႆႉ ၵိုၼ်းလူင်ဝႆႉလႄႈ လုၵ်ႉတီႈလႂ်တၢင်းလႂ်မႃးၵေႃႈ ဢမ်ႇႁူႉ ၵူၼ်းၼႆႉတႄႉ ၵိုၼ်းပေႇၸႂ်ၶႃႈ။ ၺႃးၵႂၢမ်းၶၢမ်ႇၵိၼ်သေ ၽီဢဝ်လၵ်ႉသိူင်ႇၶႃႈယဝ်ႉၼႆၼေႃႈ။ ၼၼ်ႉယဝ်ႉဝႃႈ လီဢၢမ်းၼေႃႈ ၵဵဝ်ႇၵပ်းလူၺ်ႈလွင်ႈႁိူဝ်းမိၼ်ဢၼ်ႁၢႆၼႆၶႃႈၼေႃႈ။ မိူဝ်ႈမၼ်းတႄႇႁၢႆၼၼ်ႉ ပိူၼ်ႈဢွၵ်ႇၶၢဝ်ႇယူႇ ဢမ်ႇၸႂ်ႈၶႃႈ။ ဢၼ်ၼႆႉတႄႉၵေႃႈ ဢမ်ႇတွင်းယဝ်ႉၼႃႇ ၵွပ်ႈပိူဝ်ႈဝႃႈ မၼ်းပူၼ်ႉမႃးၸဵမ် 10 ပီပၢႆယဝ်ႉၶႃႈၼႃႇၼေႃႈ။ ပၼ်တၢင်းႁၼ်ထိုင်မႃးထႅင်ႈၼႆၶႃႈဢေႃႈ။ လွင်ႈႁဵတ်းလွင်ႈသၢင်ႈၼႆႉတႄႉၵေႃႈ မၼ်းပဵၼ်ၵူၼ်းၼႆၶႃႈၼေႃႈ။ ၼၼ်ႉယဝ်ႉဢႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ မီးပီႈႁဝ်းၶႃႈၵေႃႉၼိုင်ႈၶႃႈၼေႃႈ ၵေႃႈတႅမ်ႈပၼ်တၢင်းႁၼ်ထိုင်ၶႃႈ သႂ်ႇမၢၵ်ႇႁွမ်မႃးယူႇတီႈဢႃႈ လၢႆပွၵ်ႈလၢႆၵမ်းဢဝ်ဢႃႈ ႁဵတ်းသင်လႄႈဝႃႈ မိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၸိူင်ႉၼႆယူႇတိၵ်းတိၵ်းၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ပၢႆဝႃးၵျၢမ်းၶႃႈၼေႃႈ ပၢႆဝႃး ပၢႆလႃႇပႃးၼေႃႈ တေလႆႈဝႃႈၸိူင်ႉၼႆၼေႃႈ ဝႃႈၶႃႈ သႂ်ႇမၢၵ်ႇႁွမ်မႃးတီႈဢႃႈ ၵေႃႈဢမ်ႇႁူႉတေလႆႈလၢတ်ႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ၶႃႈဝူၼ်ႉဝႃႈ ပေႃးဝၼ်းၼိုင်ႈ ပီႈၵေႃႉၼႆႉ ပီႈၸၢႆးၼႆဝႃႈၼႆၼႃႇ ပီႈၸၢႆးၼႆၶႃႈၼေႃႈ ၸိုဝ်ႈတေယွၼ်းလၢတ်ႈ ၸိုဝ်ႈတူဝ်ပွတ်း ၸိုဝ်ႈတၢင်းၼႃႈၼႆႉ တႅမ်ႈဝႃႈ ဢႅဝ်ႇ ၼႆၶႃႈၼေႃႈ တႅမ်ႈဝႃႈၶႃႈမႃးတိၵ်းတိၵ်းၼႆၶႃႈၼေႃႈ။ ဢၼ်တႄႉမၼ်းၼႆႉ ႁူမ်ႈတုမ်ဢၼ်ဝႃႈၼႆႉၶႃႈၼႃႇ ၵႂၢမ်းဢိင်းၵလဵတ်ႈၼႆႉ ၶဝ်ႁွင်ႉဝႃႈ ယူႇၼီႇယၼ်ႇၼႃႇ ၸွင်ႇမႅၼ်ႈၶႃႈ။ ပေႃးဝႃႈ ယူႇၼီႇယၼ်ႇၼႆၼႆႉ တီႈၼႂ်းလူၵ်ႈလုမ်ႈၾႃႉၼႆႉ လၢႆလၢႆမိူင်းၼႆႉ ပိူၼ်ႈၵေႃႈၸႂ်ႉၶႃႈဢေႃႈ ယူႇၼီႇယၼ်ႇ ယူႇၼီႇယၼ်ႇၼႆၶႃႈၼႃႇ။ ဢေႃႈ ပေႃးဝႃႈ Union of Myanmar ၼႆၵေႃႈ မိူင်းႁူမ်ႈတုမ်မျၢၼ်ႇမႃႇၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈသမ်ႉၵူၺ်းဝႃႈ မိူင်းႁူမ်ႈတုမ်ၼႆၸိုင် ပေႃးဝႃႈႁဝ်းၶႃႈပိုၼ်ၽၢဝ်ႇပဵၼ်တၢင်းၵၢၼ် ဢမ်ႇၼၼ်ၵေႃႈ ၵႂႃႇလၢတ်ႈတၢင်ႇတီႈတၢင်ႇတၢင်းၼႆ ပိူၼ်ႈၵေႃႈဢမ်ႇႁူႉၶႃႈၼေႃႈဝႃႈ ပဵၼ်မိူင်းႁူမ်ႈတုမ်တီႈလႂ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈၵႂၢမ်းဢၼ်ဝႃႈ မိူင်းႁူမ်ႈတုမ်မျၢၼ်ႇမႃႇ ဢၼ်ဝႃႈၼႆႉ မၼ်းၵေႃႈပွင်ႇဝႃႈ ပဵၼ်မိူင်းႁူမ်ႈတုမ်တီႈဢၼ်လၢႆလၢႆၸႄႈမိူင်း လၢႆလၢႆတိူင်းမႃးႁူမ်ႈၵၼ်ႁေ ၵေႃႈပဵၼ်မႃး မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈယွၼ်းပွင်ႇလႅင်းၸိူင်ႉၼင်ႇၼႆၼႆၶႃႈၼႃႇ။ ၽီၶဝ်ၵတ်ႉလိူဝ်ၵူၼ်းတႃႉ လီဢၢမ်းၼႃႇၼေႃႈ။ ႁိူဝ်းမိၼ်ၼေႃႈ ယႂ်ႇဝႃႈယႂ်ႇၼႆၶႃႈၼႃႇ ဢမ်ႇသေလၢႆၶႃႈ မၼ်းဢမ်ႇၸႂ်ႈၶူဝ်းႁဝ်းၼႆၶႃႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈႁိူၼ်းတိုၵ်းၶႃႈၼေႃႈ ႁိူၼ်းတိုၵ်းဢၼ်ယၢမ်းမၢၵ်ႇၼႆၶႃႈၼႃႇ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ ၸဵၼ်ႇၼီႇ ၸိုဝ်ႈတႆးႁွင်ႉဝႃႈ မူၺ်ၽွင်ၶႃႈ ယၢမ်ႈတူၺ်းၸိူင်းမၼ်းၼၢင်းယူႇ။ ဢေႃႈ ဝႃႈၼၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၼၢင်းၸိူင်းၼၢင်းလဝ်းၶဝ်ၵေႃႈ ဢူဝ်ႈ ၼႃႇ ဢၼ်ၼႆႉၵေႃႈလႆႈတွၼ်ႈသွၼ်ၼႃႇၶႃႈၼေႃႈ။ ႁဝ်းၶႃႈတေႁၼ်မၢင်ၵေႃႉၼႆႉ ပဵၼ်ၵူၼ်းႁၢင်ႈလီႁၢင်ႈလဝ်းၼေႃႈ ၸႂ်ႉၽဝၸၢတ်ႈပၢၼ် ႁၢင်ႈလီႁၢင်ႈလဝ်း မိူၼ်ၼင်ႇၵူၼ်းသထေးဢူဝ်ႈလူင်ဝႃႈသင်ဝႃႈႁဵတ်းၼႆ လိုၼ်းသုတ်းၵေႃႈ ပဵၼ်ၼီႈပဵၼ်သိၼ် ပဵၼ်ၼီႈပဵၼ်ၶွတ်ႇ ပေႃးယဝ်ႉၵေႃႈ ပႆႇဢမ်ႇၵႃး သမ်ႉၵႂႃႇလႅၼ်ၵႂႃႇၵဝ်းပိူၼ်ႈၼႆႉ ဢၼ်ဢူၺ်းၵေႃႉၼႆႉ ပိူၼ်ႈၵေႃႈသမ်ႉယုမ်ႇၸႂ်ၼၼ်ႉၶႃႈၼႃႇၼေႃႈ ယုမ်ႇၸႂ်မၼ်းၼၢင်း ဝူၼ်ႉဝႃႈပဵၼ်ဢူၺ်းၵေႃႉၵၼ် ဢမ်ႇလႅၼ်ၵၼ်ႁဵတ်းၼႆလႄႈ ၵေႃႈၺႃးမၼ်းၼၢင်းၼႆႉ လႅၼ်ဢဝ်ငိုၼ်းၵႂႃႇၼႆႉ ပဵၼ်လၢႆလၢၼ်ႉၶႃႈၼေႃႈ မၢႆထိုင်ၼႃးၼႃးၼႆႉၼၼ်ႉၶႃႈၼႃႇ ဢၼ်ပဵၼ်ဢူၺ်းၵေႃႉၶွင်ၸဵၼ်ၼီႇၶႃႈၼေႃႈ ၸဵၼ်ၼီႇၼႆႉၵေႃႈ ပိူၼ်ႈၵေႃႈၺႃးဢူၺ်းၵေႃႉၼႆႉ မိူၼ်ၸိူင်ႉၼင်ႇဝႃႈ ၸူဝ်းလူင်းတိုၼ်းငိုၼ်းၵႂႃႇသေၵေႃႈ လႆႈပၼ်ငိုၼ်းၵႂႃႇၼႆႉ တင်းၼမ်မိူၼ်ၵၼ်ႁဵတ်းၼႆၼေႃႈ။ မီးဝႆႉၼႂ်းဝၢင်းႁိူဝ်းမိၼ်လႄႈ ဝႃႈႁၢႆၼႆၼႆႉ ဢမ်ႇပဵၼ်လႆႈ ပိူၼ်ႈဢမ်ႇႁၼ်ၼႆၶႃႈဝႃႈၼႃႇ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ဢမ်ႇႁၼ်ႁဵတ်းၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၽႂ်လႂ်တီႈမီးၵႂၢမ်းထၢမ်လႄႈၸိူဝ်းၼႆႉၼႆၶႃႈၼေႃႈ ဢၼ်လႂ်တီႈဢမ်ႇပွင်ႇလႅင်းတီႈၶႃႈ သႂ်ႇမႃးႁွမ်ပိုၼ်ၽႄႈၵႂႃႇၼႆၼႆ တွၼ်ႈၼႆႉတႄႉၵေႃႈ ဢုပ်ႇၵၼ်ႁိုင်ဢိတ်းၶႃႈၼႃႇ ၸွင်ႇမီးၽႂ်လႂ်ထွမ်ႇတေႃႇပေႃးယဝ်ႉၵေႃႈဢမ်ႇႁူႉဝႃႈ ၽႂ်လႂ်ထွမ်ႇတေႃႇပေႃးယဝ်ႉ ပၼ်မႃးၼိုင်ႈၽွင်ႈၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းတႅမ်ႈမႃး ၼႂ်းမိူင်းလူင်ၼႆႉ မေႃၸၢင်ႈပဵၼ် မေႃၸၢင်ႈပဵၼ် မေႃၸၢင်ႈမီး လႆႈယူႇလုၵ်ႈၵိူတ်ႇမႃး ဢမ်ႇမိူၼ်ပေႃႈ ဢမ်ႇဝႃႈၵူၼ်းသင်ၵေႃႈၼႆၼေႃႈ ၼၼ်ႉယဝ်ႉၶႃႈ မၼ်းၸၢင်ႈပဵၼ်ၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈၽႂ်တီႈ ၵိူတ်ႇလုၵ်ႈမႃးၼႃႈတႃပႅၵ်ႇပိူင်ႈၼႆၵေႃႈ ယႃႇပေၼႅတ်ႈတူၵ်းၸႂ် ယဝ်ႉၵေႃႈ ယႃႇပေၼႅတ်ႈၶဝ်ႈၸႂ်ၽိတ်းၵၼ်ၼႆၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးလၢဝ်ဝီးႁဝ်းတႅမ်ႈမႃး ပေႃးဢမ်ႇမီးၶိူင်ႈထတ်းသၢင်တႄႉ ၶႂ်ႈဝူၼ်ႉၼမ်လိူဝ်သေ မႄႈၶဝ်ယူႇယဝ်ႉ ႁႃးႁႃး ၼႆဝႃႈ ၼၼ်ႉယဝ်ႉဢႃႇၼေႃႈ။ ဢလူဝ်း မၢင်ၵေႃႉၼႆႉၶႃႈၼႃႇ ၵူႈၵေႃႉ ၵူၼ်းတီႈဢၼ်ၶဝ်ဝႃႈ တိုၼ်းဝႃႈဢမ်ႇႁပ်ႉထွမ်ႇသင်ၵေႃႈ တိုၼ်းဝႃႈဢမ်ႇႁပ်ႉထွမ်ႇတႄႉၼႃႇ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ၶဝ်လၢတ်ႈဝႃႈ ဢၼ်ၼႆႉမၼ်းၸႂ်ႈၼႆၶႃႈၼေႃႈ တႄႉတႄႉယဝ်ႉမၼ်းဢမ်ႇၸႂ်ႈၼႃႇ။ ပိူၼ်ႈၵႃႈၶႂ်ႈသပ်းလႅင်း ၶဝ်ၵေႃႈတိုၼ်းဝႃႈဢမ်ႇထွမ်ႇ ၶဝ်ၵေႃႈတိုၼ်းဝႃႈဢမ်ႇပိုတ်ႇၸႂ်လဵပ်ႈႁဵၼ်းထႅင်ႈၼႆ။ ဢလူဝ်း ပေႃးၺႃးၵူၼ်းၸိူင်ႉၼႆလႄႈ တုၵ်ႉၶပေႉၸႂ် တုၵ်ႉၶယၢပ်ႇၽိုတ်ႇၼႃႇယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းတီႈၵိူတ်ႇမႃး တီႈႁူပ်ႉၺႃး ၵူၼ်းလီ ၵူၼ်းၵျႃႉ ၵူၼ်းထွတ်ႈ ၵူၼ်းမျၢတ်ႈ ၵူၼ်းမီးပိင်ႇၺႃႇပႃႇရမီႇၼႆႉၵေႃႈ ပဵၼ်ၵၢမ်ႇလီၼင်ႇၵဝ်ႇၶႃႈၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈၺႃးၶႃႈ။ မၢင်ၵေႃႉၼႆႉ ဢူၺ်း ထဵင် ဢမ်ႇႁူႉတေလႆႈထဵင်ၸိူင်ႉႁိုဝ်ၼႆ ၶဝ်ၵေႃႈတိုၼ်းဝႃႈ ဢမ်ႇယွမ်းႁပ်ႉ ႁဵတ်းၸိူင်ႉၼႆ။ ယဝ်ႉၵေႃႈ ၶေႃႈမုၼ်းတီႈဢၼ်ၶဝ်ဢဝ်မႃးထဵင်ၵေႃႈ သမ်ႉဢမ်ႇမႅၼ်ႈထႅင်ႈၼႆ လီၵူဝ်ၼႃႇၶႃႈၼႃႇ ၵူၼ်းၸိူင်ႉၼႆၼႃႇ။ မႃးထႅင်ႈၶႃႈ မႅၼ်ႈယဝ်ႉၶႃႈ မိူၼ်ႁၢင်ႈလုပ်ႇႁူဝ်ၵူၼ်းတႄႉယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပေႃႇမႃးတီႈၼိူဝ်တွင်ႉၾႃႉ တီႈႁိူၼ်းတိုၵ်းၼႆဝႃႇ။ ဢူဝ်း လၢတ်ႈၸိူင်ႉၼႆယဝ်ႉ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ၵူၼ်းတီႈဢၼ်ယူႇႁိမ်းႁွမ်းၼၼ်ႉ ၼႂ်းၸႂ်ၶဝ်တေပဵၼ်ႁိုဝ်ၼေႃႈ ပေႃးၵၢင်ၶမ်ႈၵၢင်ၶိုၼ်းၼႆ။ ဢၼ်တီႈႁိူၼ်းတိုၵ်းၼၼ်ႉသမ်ႉ ပေႃးဝႃႈႁဝ်းၶႃႈမႃးတူၺ်း မၼ်းတေမီးႁိူၼ်းတိုၵ်းထႅင်ႈလၢႆလင်ၶႃႈၼေႃႈ ႁိမ်းႁွမ်းၼၼ်ႉ။ မၢင်ပွၵ်ႈၼႆႉ ပိူၼ်ႈၼႆႉၵေႃႈ တေၸိူၵ်ႈပိုတ်ႇၽၵ်းတူႁူးလႅင်းႁႂ်ႈၼႆၼေႃႈ မၼ်းတေမီးၽၵ်းတူႁူးလႅင်းႁႂ်ႈၼႆ ဢမ်ႇၸႂ်ႈ။ ပေႃးထိုင်ၶိင်ႇၵၢင်ၶမ်ႈၵၢင်ၶိုၼ်းမႃးတႄႉ ၵူၼ်းဢၼ်ယူႇၽၢႆႇတၢင်းဢၼ်ပိုတ်ႇၽၵ်းတူႁူးလႅင်းၵေႃႈ တူၺ်းႁၼ်ႁိူၼ်းတိုၵ်းဢၼ်ၺႃးၾႆးမႆႈၼႆႉ ၶဝ်ဢမ်ႇႁတ်းပိုတ်ႇၽၵ်းတူႁူးလႅင်းဝႆႉယူႇၼေႃႈ။ ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ လႅပ်ႈတေဢမ်ႇၵူဝ် ႁဵတ်းၸိူင်ႉၼႆၼေႃႈ။ ႁပ်ႉထွမ်ႇၶၢဝ်ႇယူႇၵူႈဝၼ်းၶႃႈဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ တၢင်းမိူင်းႁဝ်းၵေႃႈမီးၶႃႈဢေႃႈ ၶဝ်ပဵၼ်ၸၢဝ်းလွႆ ယူႇဝၢၼ်ႈၼွၵ်ႈ မီးလုၵ်ႈမႃး ၼိူဝ်ႉၼင်ၶၢဝ် ၽိူၵ်ႇမိူၼ်ဢိင်းၵလဵတ်ႈ ဢမ်ႇၽိတ်းဢမ်ႇပိူင်ႈၶႃႈ။ ဢေႃႈ ၸႂ်ႈႁႃႉ ၵေႃႈလီႁၵ်ႉပိူၼ်ႈၶႃႈၼေႃႈ ႁၢင်ႈလီ လီႁၵ်ႉပိူၼ်ႈၼႆၶႃႈၼႃႇ။ သွင်တပ်ႉသိုၵ်း ႁႂ်ႈၸဵဝ်းပွင်ႇၸႂ်ၵၼ်သေၵမ်းၼႆၼေႃႈ။ ၸႂ်ႈယဝ်ႉၶႃႈ ပေႃးဝႃႈဝူၼ်ႉထိုင်ၵူၼ်းမိူင်း ႁၼ်ထိုင်ၵူၼ်းမိူင်း ႁၼ်ထိုင်ဝၢၼ်ႈမိူင်းၼႆတႄႉၵေႃႈ မၼ်းလူဝ်ႇၽွမ်ႉသဵင်ပဵင်းပၢၵ်ႇၵၼ်ၶႃႈၼႃႇ။ သုၼ်ႇတူဝ်ၶႃႈႁဝ်း သၢႆမွၵ်ႇႁွမ်ၼႆႉ ဢမ်ႇဝႃႈတေပဵၼ်ၼႂ်းႁဝ်းၼင်ႇၵၼ်ၵေႃႈယဝ်ႉ မၼ်းလူဝ်ႇ ႁဝ်းမီးလွင်ႈဢွမ်ႇလွမ်ႈၽွမ်ႉၵၼ်ၼႆလီၶႃႈၼႃႇ။ မိူၼ်ၼင်ႇၼႂ်းမိူင်းႁူမ်ႈတုမ် ၵူႈၸၢဝ်းၶိူဝ်းၽွမ်ႉႁူမ်ႈၵၼ်လႄႈ ၸိူင်ႉၼႆၵေႃႈ မၼ်းလမ်ႇလွင်ႈဢႃႇ မၼ်းလီၽွမ်ႉႁူမ်ႈၵၼ်ၶႃႈ။ မႃးထႅင်ႈၶႃႈ မႄႈမၼ်းၵႂႃႇဢွႆႇၾရင်ႇ ၸိူဝ်းၼႆႉ ဢမ်ႇၼၼ် ပႅၵ်ႇလုၵ်ႈဢွၼ်ႇၵၼ် မၼ်းဢမ်ႇၸႂ်ႈၶႃႈဝႃႈ ပဵၼ်လုၵ်ႈပေႃႈလုၵ်ႈမႄႈတႄႉတႄႉၼၼ်ႉယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶိူဝ်းၶဝ်ၼႆႉၼႃႇ ပၢၼ်ပူႇမွၼ်ႇၶဝ်ၼႆႉ ၶဝ်မီးသၢႆၸိူဝ်ႉၶိူဝ်း ရႃႇသျႃးၼႆဝႃႇ ၵွပ်ႈၼၼ်လႄႈ မၼ်းၵေႃႈမႃးပေႃႇ တီႈလွၼ်ႉၵေႃႉၼႆႉ ၸိူင်ႉၼႆၼႆၶႃႈဢေႃႈ။ မိူင်းတႆးပွတ်းႁွင်ႇ ၼမ်ႉလၼ်ႈၵေႃႈ ၵတ်းလိူဝ်မႃးယဝ်ႉဢေႃႈၶႃႈ။ ယူႇမိူင်းၶၢၵ်ႇသေ ထွမ်ႇၶၢဝ်ႇယူႇတႃႇသေႇၶႃႈ။ ပီႈၼွင်ႉမိူင်းၶၢၵ်ႇၶႃႈၼေႃႈ ပီႈၼွင်ႉမိူင်းၶၢၵ်ႇ ပီႈၼွင်ႉမိူင်းၽႅၵ်ႈၼႆႉ ပေႃးလၢတ်ႈဝႃႈမိူင်းၽႅၵ်ႈၼႆႉၵေႃႈ ၶုၵ်းၸႂ်လႆႈမၢၵ်ႇၶီႈၼူ ၸူမ်းၼမ်ၼမ်ယဝ်ႉၶႃႈၼႆဝႃႇ။ ဢေႃႈၶႃႈ ယိၼ်းလီၶႃႈ ႁပ်ႉထွမ်ႇၶၢဝ်ႇယူႇၵူႈဝၼ်း။ ႁပ်ႉထွမ်ႇသၢႆမွၵ်ႇႁွမ်ယူႇၶႃႈ ၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မိူဝ်ႈၼႆႉၵေႃႈ ယွၼ်းၼွမ်းၶႃႈၼေႃႈ ၶႃႈႁဝ်းၵေႃႈ မႃးတူၵ်းလိုၼ်းဢိတ်းၼိုင်ႈၼႆၼႃႇ။ ယဝ်ႉၵေႃႈ ၶၢဝ်ႇၵေႃႈ ဢမ်ႇပေႃးၼႆ မိူဝ်ႈၼႆႉၵေႃႈ ပေႃးဝႃႈ မိူဝ်ႈၼႆႉ ၶႃႈႁဝ်းသၢႆမွၵ်ႇႁွမ်ၵႂႃႇဢႅဝ်ႇၶႃႈ လီၵျေႃႇ ၵတ်းၵေႃႈၵတ်းၼႃႇယဝ်ႉၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။